မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 6 လွင်ႈ 14 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2019 လိူၼ်ၸုၼ်ႇ ဝၼ်းထီႉ 1 ပဵၼ်ဝၼ်းသဝ်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉတၢင်းၸွႆႈထႅမ်တီႈ ၸုမ်းထဝ်ႈၸွႆႈၸိူဝ်ႉၸၢတ်ႈထုင်ႉမၢဝ်း ဢေႇပတၢင်းၶၢဝ်ႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်းသွမ်ႈၶဝ်ႈ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၸွမ်းၼင်ႇတၢင်းယိူင်းဢၢၼ်း ၸုမ်းထဝ်ႈၸွႆႈၸိူဝ်ႉၸၢတ်ႈထုင်ႉမၢဝ်းႁူၵ်းၵေႃႉ မီးဝႆႉၼၼ်ႉသေ လႆႈၸုတုမ်ငိုၼ်းတွင်း ၸွမ်းၼင်ႇပွင်ပဵၼ်လႆႈၽႂ်မၼ်းသေယဝ်ႉ သိုဝ်ႉၶူဝ်းၶွင်ၸႂ်ႉလႄႈ ၶွင်ၵိၼ်ယမ်ႉတင်းၼမ် သူင်ႇထိုင်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 29 လိူၼ်မေႇ ပီ 2019 ၸုမ်းထဝ်ႈၸွႆႈၸိူဝ်ႉၸၢတ်ႈထုင်ႉမၢဝ်းႁူၵ်းၵေႃႉ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေယဝ်ႉ ၸုတုမ်ငိုၼ်း 360,000 ပျႃးသေ ၵႂႃႇၸွႆႈထႅမ်ဢၢပ်ႈဝႆႉပၼ်တီႈ ၶုၼ်သိုၵ်းလူင်မုၼ်သိူဝ်း ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ တွၼ်ႈတႃႇႁႂ်ႈၸွႆႈသိုပ်ႇသိုဝ်ႉပၼ် ၶူဝ်းၶွင်ၸႂ်ႉလႄႈ ၶွင်ၵိၼ်ယမ်ႉသေ သူင်ႇထိုင်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ယဝ်ႉတူဝ်ႈလီငၢမ်း။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ ပဵၼ်ဢၼ်ယိၼ်းလီႁူမ်ၸူမ်းတႄႉတႄႉဝႃႈဝႃႈ တီႈဢၼ်ပေႃႈမႄႈပီႈၼွင်ႉ ၼႂ်းမိူင်းၼွၵ်ႈမိူင်းၶဝ် မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ႁၵ်ႉၸိူဝ်ႉၸၢတ်ႈသေ ဢဝ်ၶွင်ၵိၼ်ယမ်ႉ ၶူဝ်းၶွင်ၸႂ်ႉ ဢိၵ်ႇတင်းငိုၼ်းတွင်းတင်းၼမ် ၸွမ်းၼင်ႇပွင်ပဵၼ်လႆႈၽႂ်မၼ်းသေယဝ်ႉ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵႂႃႇၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃႈမႄႈၵူၼ်းမိူင်း ပေႃးတေဢမ်ႇႁိူဝ်ႉဢမ်ႇဝႆႉႁႅင်းၼၼ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တမ်းၵွင်ႈဝႅၵ်ႇသဵမ်သေယဝ်ႉ ၸွႆႈထႅမ်ပေႃႈမႄႈၵူၼ်းမိူင်း သွမ်ႈၶဝ်ႈႁႆႈ တီႈၼႂ်းၸႄႈဝဵင်းမိူင်းပွၼ် ၸိုင်ႈတႆးပွတ်းၸၢၼ်း။ မိူဝ်ႈဝၼ်းထီႉ 29 လိူၼ်မေႇ ပီ 2019 ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်း သွမ်ႈၶဝ်ႈႁႆႈလႄႈ ယူႇတီႈပေႃႈမႄႈၵူၼ်းမိူင်း ပဵၼ်ဢၼ်ယိၼ်းလီႁူမ်ၸူမ်းတႄႉတႄႉဝႃႈဝႃႈသေ လႆႈဢဝ်ၶဝ်ႈၼမ်ႉတၢင်းၵိၼ် လဵင်ႉၵေႃႉသိုၵ်းၶဝ်ယဝ်ႉ ဢုပ်ႇၵျေႃႇႁုၼ်ႉၶူဝ်ၵၼ်ၵႂႃႇ မူၼ်ႈမူၼ်ႈသိူဝ်းသိူဝ်း တႂ်ႈႁူမ်ႈမႆႉ။ ၼႂ်းပီ 2019 ၼႆႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈၸွႆႈထႅမ်ပေႃႈမႄႈၵူၼ်းမိူင်း ဢဝ်ၶဝ်ႈၵၢပ်ႇ မႄးသိူဝ်ႇသဵၼ်ႈတႃႈသၢႆတၢင်း လုမ်းလႃးယူတ်းယႃတူၺ်းထိုင်ပၼ်ပၢႆးယူႇလီ ၽဵဝ်ႈမူၺ်ႉယႃႈမဝ်းၵမ် ပူၵ်းပွင်ပၼ်ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။